မႂ်ႇသုင်ၶႃႈ။ ဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ၼႆႉ လၢဝ်သဝ်တေၶၢႆႉပွၵ်ႈၵမ်းယႂ်ႇ ၼႂ်းၶၢဝ်းတၢင်း 30 ပီ။ မိူဝ်ႈလၢဝ်ယႂ်ႇ လၢဝ်ဢၼ်ယုမ်ႇဝႃႈပဵၼ်လၢဝ်ဝူတ်ႈၵၢမ်ႇ လၢဝ်ၶေႃႉ လၢဝ်ၵျေႃႇၶၢႆႉၼၼ်ႉ ၵူၼ်းတီႈဢၼ်လႆႈဝႆႈသႃတိူင်ႇၵၢဝ်ႇယွၼ်းသူးၼၼ်ႉ ၸၢင်ႈပဵၼ်မင်ႇၵလႃႇလီ တွၼ်ႈတႃႇတူဝ်ၸဝ်ႈၵဝ်ႇၼႆၶႃႈ။ ပေႃးဝႃႈႁွတ်ႈထိုင်မႃးဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ၶၢဝ်းယၢမ်းၵၢင်ဝၼ်း 10 မူင်းပၢႆ 16 မိၼိတ်ႉ တႄႇၵႂႃႇတေႃႇပေႃးထိုင်တဵင်ႈၶိုၼ်းၼၼ်ႉ တႄႇဝႆႈလႆႈယဝ်ႉၼႆၶႃႈဢေႃႈ။ မိူဝ်ႈၽွင်းဝႆႈၼၼ်ႉ ယူႇတီႈၼႂ်းႁွင်ႈၼႂ်းႁိူၼ်းဝႆႈၵေႃႈလႆႈ လူၺ်ႈတီႈဢမ်ႇလူဝ်ႇတႆႈတဵၼ်း တႆႈတဵၼ်းႁွမ်သင်ၼႆၶႃႈ။ မိူဝ်ႈၽွင်းဝႆႈယူႇၼၼ်ႉၶႃႈ တိူင်ႇၵၢဝ်ႇယွၼ်းသူး မိူၼ်ၸိူင်ႉၼင်ႇ လွင်ႈတီႈဢၼ်လႆႈယိူၼ်ႉၵၼ်ႈ ဢၼ်လႆႈႁူပ်ႉထူပ်းၺႃး လွင်ႈတုၵ်ႉလွင်ႈယၢပ်ႇ လွင်ႈၶၢၼ်ၸႂ်ၸိူဝ်းၼၼ်ႉၵေႃႈ ႁႂ်ႈလႆႈမူတ်းသဵင်ႈၵႂႃႇသေၵမ်း။ သင်ဝႃႈမီးဝူတ်ႈမီးၵၢမ်ႇဢီႈသင်တိတ်းၸပ်းတူဝ်ဝႆႉ ႁဵတ်းႁႂ်ႈ ႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇ တိုၵ်ႉၶိုၵ်ႉၵၢၼ်ငၢၼ်း ၵၢၼ်ႁႃၵိၼ်လဵင်ႉတွင်ႉလႄႈၸိူဝ်းၼၼ်ႉၵေႃႈ ႁႂ်ႈမၼ်းသုတ်းသဵင်ႈၵႂႃႇသေၵမ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ သိုပ်ႇၼႆႉၵႂႃႇၼႆတႄႉၵေႃႈၼႆ ယွၼ်းႁႂ်ႈယူႇလီၵိၼ်ဝၢၼ် မီးသတိပိင်ႇၺႃႇ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈႁႂ်ႈမၢၼ်ႇသေၵမ်း။ လွင်ႈဢၼ်ဢမ်ႇလီတင်းသဵင်ႈတင်းလူင်ၼႆႉ ႁႂ်ႈသုတ်းသဵင်ႈသေ သိုပ်ႇၼႆႉၵႂႃႇၼႆႉ ယွၼ်းႁႂ်ႈၽဝၸၢတ်ႈပၢၼ်ပႆၼိူဝ်သဵၼ်ႈတၢင်းထုၵ်ႇမႅၼ်ႈ မၼ်ႈၵိုမ်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇ ၶိုၼ်ႈယႂ်ႇမီးတၢင်းသိူဝ်းၵႂႃႇသေၵမ်းၶႃႈၼႆ ႁႂ်ႈယွၼ်းသူးၸိူင်ႉၼၼ်ၼႆၶႃႈဝႃႈၼေႃႈ။ လိူဝ်သေၼၼ်ႉ သင်ဝႃႈပီႈၼွင်ႉၶႃႈ ၶႂ်ႈယွၼ်းသူးတၢင်ႇၸိူဝ်ႉတၢင်ႇပိူင်သင်ထႅင်ႈၵေႃႈ ယူႇတီႈပီႈၼွင်ႉၶႃႈၵူၺ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ရႃႇၼီႇမၼ်ႇတရႃႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉ ပေႃးဝႃႈၽူႈလႂ်ၽႂ် ပေႃးယုမ်ႇၵေႃႈယမ် ပေႃးၵႆႉၵေႃႈ ၶႂ်ႈဝႆႈသႃႁဵတ်းတူၺ်းၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉၼင်ႇပီႈၼွင်ႉၶႃႈ မၢင်ၸိူဝ်း ဢမ်ႇယုမ်ႇဢမ်ႇယမ် ဢမ်ႇၶႂ်ႈႁဵတ်းၵေႃႈ ဢမ်ႇပဵၼ်သင်ၼႆၶႃႈ။ လႆႈႁၼ်မႅၼ်ႈသေၵေႃႈ မႃးသိုပ်ႇပွင်ႇလႅင်းပၼ်ပီႈၼွင်ႉၶႃႈၵူၺ်းၼႆၶႃႈၼေႃႈ။ ၶႃႈတႄႉၵေႃႈဝႃႈ တီႈမၢင်ပွၵ်ႈမၢင်လႂ်ၵေႃႈ လွင်ႈဝႆႈၽြႃးဢွၼ်တၢင်းမိူဝ်ႈတေၼွၼ်းႁႃႉၼႆၶႃႈၼေႃႈ လွင်ႈႁဵတ်းတၢင်းလီၼႆႉ ပီႈၼွင်ႉၶႃႈၵေႃႈ သူင်ၸိူဝ်ႉၵၼ်ယူႇ ပေႃးယဝ်ႉၵေႃႈ မၼ်းၵေႃႈ ဢမ်ႇလႆႈသဵင်ႈငိုၼ်းသဵင်ႈတွင်းဢီႈသင်ၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈၶဝ် ပေႃးတေၸၢင်ႈလႆႈႁပ်ႉႁူႉၼၼ်ႉၵေႃႈ ၶႅၼ်းတေႃႈၸွႆႈသိုပ်ႇမွၵ်ႇလၢတ်ႈပၼ်ၵၼ်သေၵမ်းၼႆၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 11 ယဝ်ႉၼႆၶႃႈဢေႃႈ။ မိူဝ်ႈၽုၵ်ႈ မိူဝ်ႈႁိုဝ်းၵူၺ်းယဝ်ႉၼႆၶႃႈၼေႃႈ ဝၼ်းထီႉ 13 ၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။